သိုဝ်ႉမိူဝ်ႈၽွင်းယၢမ်းဢၼ်ႁဝ်းမီးငိုၼ်းတဵမ်တဵမ်ထူၼ်ႈထူၼ်ႈၼႆႉၶႃႈ။ ဢမ်ႇၸႂ်ႈဝႃႈ ၶႂ်ႈမီးလႄႈသိုဝ်ႉ၊ ပေႃးၶႂ်ႈမီးလႄႈသိုဝ်ႉၼႆ ဢူဝ်ႈ ၵူၼ်းႁဝ်းၶႃႈၼႆႉ လွင်ႈၶႂ်ႈမီးႁဝ်းၶႃႈၵေႃႈ မၼ်းသုတ်းသဵင်ႈၶႃႈၼေႃႈ တေလႆႈသိုဝ်ႉၵၼ်။ မႂ်ႇသုင်ၵၼ်တင်းသဵင်ႈထႅင်ႈဝၼ်းၶႃႈ၊ ၽူပ်ႉထူပ်းၵၼ်တင်းၶႃႈ သျၢၼ်းသဝဵတ်းၸႂ်ၸႂ် ၼႂ်းလၢႆးၵၢၼ်ၶိုတ်းတၼ်းမၢၵ်ႈမီးၶိုၼ်ႈယႂ်ႇလႄႈ ဝၼ်းမိူဝ်ႈၼႆႉၵေႃႈ ပဵၼ်ၶေႃႈမၢၵ်ႈမီးၸၢဝ်းၶိူဝ်းၶဵင်ႇ တွၼ်ႈ 3 မၢႆ 3 ၶႃႈၼေႃႈ။ လႄႈမၼ်းၵေႃႈယၢဝ်းမႃးတိၵ်းတိၵ်း ၵူၺ်းၵႃႈ ၸိူင်ႉၵေႃႈလီ ၼင်ႇတေၶိုၼ်းသိုပ်ႇလဵပ်ႈႁဵၼ်းၵႂႃႇလႆႈၼၼ်ႉၼႆႉ ႁဝ်းၶႃႈၵေႃႈၶိုၼ်းမႃးသိုပ်ႇတီႈၶေႃႈမႃး မိူဝ်ႈသိုၼ်းႁဝ်းၶႃႈႁဵၼ်းႁူႉၵၼ် လဵပ်ႈႁဵၼ်းၸွမ်းၵၼ် ၽႅဝ်ၵႂႃႇၶေႃႈထူၼ်ႈ 5 ၶႃႈၼေႃႈ။ လႆႈယူႇမႃးၶေႃႈထူၼ်ႈ 6 ၵႂႃႇထႅင်ႈ မၼ်းတေယၢဝ်းလၢႆလၢႆၶေႃႈ ႁူႉၶႃႈၼေႃႈ။ ပေႃးၼႆ ႁဝ်းၶႃႈ သဵင်ႈၶႆႈႁဝ်းၶႃႈ လဵပ်ႈႁဵၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၶေႃႈထူၼ်ႈ 6 ၼႆႉ ၸၢဝ်းၶိူဝ်းၶဵင်ႇၶဝ်လၢတ်ႈဝႃႈ ယႃႇပေပဵၼ်ၼီႈၵွပ်ႈၶူဝ်းၶွင်မၢၵ်ႈမၢၵ်ႈမိူဝ်ႈမိူဝ်ႈၶႃႈၼေႃႈ။ ယႃႇပေပဵၼ်ၼီႈၵွပ်ႈၶူဝ်းၶွင်မၢၵ်ႈမၢၵ်ႈမိူဝ်ႈမိူဝ်ႈၶႃႈ။ ၼီႈၼႆႉ ၸၢဝ်းၶိူဝ်းၶဵင်ႇၶဝ်ႁၼ်ထိုင်ဝႃႈ မၼ်းဢမ်ႇၸႂ်ႈလွင်ႈထမ်ႇမတႃႇ၊ မၼ်းဢမ်ႇၸႂ်ႈမိူၼ်ၼင်ႇဝႃႈ ပဵၼ်ၶူဝ်းၶွင်ဢၼ်ၶိုတ်းၵၢပ်ႈၶိုတ်းၸၼ်ႉ မိူၼ်ၼင်ႇၾႅတ်ႇသျိၼ်ႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၽႂ်ၽႂ်ၵေႃႈမီးလႆႈ။ ၼီႈၼႆႉ ၶဝ်ႁၼ်ထိုင်ဝႃႈ မၼ်းပဵၼ်မိူၼ်ၸိူင်ႉၼင်ႇ ၶေႃႈၵႂၢမ်းၶၢမ်ႇၵိၼ်ဝႆႉဝႃႈ ပေႃးႁဝ်းမီးၼီႈဝႆႉၼႆ မၼ်းမိူၼ်ၸိူင်ႉႁဝ်းလႆႈထုၵ်ႇၶၢမ်ႇၵိၼ်ဝႆႉသေလႄႈ မိူၼ်ၼင်ႇပဵၼ်လွင်ႈၶွင်ႈၶမ်ၼႆၶႃႈၼေႃႈ။ ၵွပ်ႈၼႆ တီႈၼႆႈ ၸၢဝ်းၶိူဝ်းၶဵင်ႇၶဝ် ဢမ်ႇပၼ်ႁႅင်းလွင်ႈဢၼ်ဝႃႈ ႁႂ်ႈႁဝ်းယိမ်ငိုၼ်းသေလႄႈ ၵႂႃႇသိုဝ်ႉၶူဝ်းၶွင်မၢၵ်ႈမၢၵ်ႈမိူဝ်ႈမိူဝ်ႈ တႃႇႁႂ်ႈႁဝ်းၶႃႈ ႁဵတ်းႁၢင်ႈႁဵတ်းၽၢင် ႁၢင်ႈလီႁၢင်ႈငၢမ်း ႁႂ်ႈပေႃးၶဝ်ႈၵဵဝ်ႇၵၢင်ပိူၼ်ႈလႆႈ ၸိူင်ႉၼႆၶႃႈၼေႃႈ။ တႃႇတေၵႂႃႇသမ်ႇမႅၼ်ႈၼႄပိူၼ်ႈသေလႄႈ ႁႂ်ႈပေႃးလႆႈၸႂ်ႉၸၢႆႇသဵင်ႈငိုၼ်း ပေႃးပဵၼ်ၼီႈပဵၼ်ၶွၼ်ႇဢၼ်ၼၼ်ႉလႄႈ ၸၢဝ်းၶိူဝ်းၶဵင်ႇၶဝ်ပၼ်ႁႅင်းၶႃႈ။ ၵူၺ်းၵႃႈ ၵူၼ်းႁဝ်းၶႃႈ ၵၢပ်ႈယၢမ်းမိူဝ်ႈလဵဝ်ၼႆႉတႄႉ ဢမ်ႇဝႃႈလွင်ႈသင်ၶႃႈၼေႃႈ၊ မၢင်ဝၢၼ်ႈမၢင်မိူင်း ၵၢပ်ႈဝၢၼ်ႈပၢၼ်မိူင်း မၼ်းၶိုတ်းၸၼ်ႉၶိုတ်းၵၢပ်ႈၼႆၶႃႈၼႃႇ၊ မၼ်းၵေႃႈမီးၵၢၼ်ၽွၼ်ႇဢဝ် ႁဵတ်း ဢိၼ်ႇသတေႃးမႅၼ်ႉ ဢဝ်ၼၼ်ႉၶႃႈၼေႃႈ။ ႁဵတ်းၼႆ တေဢဝ်ၶွင်လဵၵ်ႉၶွင်ၼွႆႉ ၶိူင်ႈၸႂ်ႉၶူဝ်းသွႆ တေႃႇထိုင် ၶူဝ်းၶွင် ယႂ်ႇယႂ်ႇလူင်လူင် ၸမ်ပဵၼ်ၸိူဝ်းၼႆႉၵေႃႈ ၽွၼ်ႇသဵင်ႈသဵင်ႈ ၸိူဝ်းၼၼ်ႉၵေႃႈမီးၶႃႈၼေႃႈ။ ပွင်ႇဝႃႈပဵၼ်ၼီႈဝႃႈတိၵ်းတိၵ်း လူမ်လူမ်ၵေႃႈ ႁတ်းပဵၼ်ၼီႈဝႃႈၼၼ်ၶႃႈၼေႃႈ။ တီႈၼႆႈ ၸၢဝ်းၶိူဝ်းၶဵင်ႇၶဝ် ဢမ်ႇပၼ်ႁႅင်းဝႃႈ ႁႂ်ႈပဵၼ်ၼီႈၵွပ်ႈၶူဝ်းၶွင် မၢၵ်ႈမၢၵ်ႈမိူဝ်ႈမိူဝ်ႈ ၸိူဝ်းၼၼ်ႉၶႃႈ။ လႄႈ ၼီႈၼႆႉ ဢမ်ႇမီး ဢမ်ႇၸႂ်ႈၶႃႈ။ ပေႃးဝႃႈ တေလႆႈမီးတႄႉတႄႉၼႆၼၼ်ႉၵေႃႈ တေလႆႈပဵၼ်ၼီႈၶႅမ်ႉ။ မိူဝ်ႈတႃႇႁဝ်းၶႃႈ ၶူၼ်ႉၶႆႈလၢတ်ႈလွင်ႈၵၢၼ်ငိုၼ်း ၼႂ်းလွင်ႈၵၢၼ်ပဵၼ်ၼီႈ ၼီႈၼႆႉ မၼ်းမီးၼီႈလီလႄႈ ၼီႈႁၢႆႉ။ ၼီႈလီၼၼ်ႉ ပေႃးဝႃႈႁဝ်းမီးယဝ်ႉၼႆၸိုင် မၼ်းတေႁဵတ်းႁႂ်ႈၸၢတ်ႈပၢၼ်ႁဝ်းလီၶိုၼ်ႈ ၶႅမ်ႉၶိုၼ်ႈ ႁဵတ်းႁႂ်ႈႁဝ်းမၢၵ်ႈမီးၶိုၼ်ႈၼၼ်ႉၼႆၵေႃႈ ႁဝ်းၶႃႈထုၵ်ႇလီဢဝ်ငိုၼ်းပိူၼ်ႈမႃးၸႂ်ႉၵေႃႈ တေလႆႈဢဝ်မႃးၸႂ်ႉၶႃႈၼေႃႈ။ ၵူၺ်းၵႃႈ ယႃႇပေပဵၼ်ၼီႈႁၢႆႉ။ ၼီႈႁၢႆႉဢၼ်ဢဝ်မႃးၸႂ်ႉတိုဝ်း တႃႇယူႇတႃႇၵိၼ်ပႅတ်ႈသေ ဝၢႆးၼၼ်ႉမႃးပဵၼ်လွင်ႈၼၵ်းၸႂ် ၼွၼ်းဢမ်ႇလပ်း ယဝ်ႉၵေႃႈ သမ်ႉဝႃႈ ၶႂ်ႈမီးၶႂ်ႈပဵၼ်ၼႆ ဢၼ်ၼၼ်ႉ ပေႃးဝႃႈႁဝ်းၶႃႈၵႂႃႇဢဝ်ၼီႈၸိူဝ်းၼၼ်ႉမႃးၸႂ်ႉမႃးၵိၼ်သေလႄႈ ပဵၼ်လွင်ႈယၢပ်ႇၽိုတ်ႇၶၢမ်ႇၶွင်ႈဝႃႈၼႆၸိုင် ဢၼ်ၼၼ်ႉမၼ်းပဵၼ်တၢင်းငိူဝ်ႈငဝ်ႈႁဝ်းၶႃႈ ဢမ်ႇသုတ်းဢမ်ႇသဵင်ႈၼႆၶႃႈၼေႃႈ။ မၼ်းတေၶူပ်းၵိၼ်ပႅတ်ႈလွင်ႈလွတ်ႈလႅဝ်းသဝ်းၶေႃႁဝ်းၶႃႈၼေႃႈ။ ယဝ်ႉၵေႃႈ မၼ်းဢမ်ႇႁဵတ်းႁႂ်ႈႁဝ်း တႃႇတေဢွင်ႇမၢၼ်ၵႂႃႇလႆႈၶႃႈ။ မၼ်းၼီႈဢၼ်ၼၼ်ႉၼႆႉ မၼ်းတေႁဵတ်းႁႂ်ႈႁဝ်းၶွင်ႈၶမ်သေ ဢမ်ႇၸၢင်ႈဢွင်ႇမၢၼ်လႆႈႁဵမ်ၵႃႈ မၼ်းတေႁဵတ်းႁႂ်ႈႁဝ်းယူႇလွတ်ႈၵႂႃႇလႆႈၶႃႈ။ ႁဝ်းတႃႇတေယူႇလွတ်ႈၵႂႃႇလႆႈၵူၺ်း တႃႇတေၸၢႆႇၼီႈႁိုင်ပေႉလႆႈၵူၺ်းၵေႃႈ သမ်ႉပေႃးတေပဵၼ်ယၢပ်ႇၵႂႃႇၵွပ်ႈၼႆၶႃႈၼေႃႈ။ ၵွပ်ႈၼႆလႄႈ ၸၢဝ်းၶိူဝ်းၶဵင်ႇၶဝ်ၼႆႉ ၶဝ်ဢမ်ႇသွၼ်ပၼ်လုၵ်ႈလၢင်းၶဝ်ဝႃႈ ႁႂ်ႈလႆႈမၢၵ်ႈမီးဝႆးဝႆး ၸိူင်ႉၼၼ် ၶဝ်ဢမ်ႇၸႂ်ႈသွၼ်ၶႃႈ။ ၶဝ်သွၼ်ပၼ်ႁႂ်ႈမေႃယိူၼ်ႉ ယိူၼ်ႉသူမ်ႈဝႆႉၵိၼ်ဝၢၼ်။ ဝၼ်းမိူဝ်ႈၼႆႉၼႆႉ မၼ်းၶႂ်ႈတုၵ်ႉၵိၼ်းၵႃႈႁိုဝ်ၵေႃႈ ဢမ်ႇပဵၼ်သင်၊ ဝၢႆးလင်မႃး ႁႂ်ႈမၼ်းလႆႈသၵ်ႉသႃႇယႃႇၸႂ်လႄႈသေၼႆႉ ၶဝ်ပၼ်ႁႅင်းလွင်ႈၸိူင်ႉၼၼ်ၶႃႈၼေႃႈ။ မီးငိုၼ်းမႃးၵေႃႈ ၶႂ်ႈသိုဝ်ႉသင်ၵေႃႈ သိုဝ်ႉမၢၵ်ႇမၢၵ်ႇမိူဝ်ႈမိူဝ်ႈ ၸင်ႇၵွႆႈႁွမ် ၸိူင်ႉၼၼ်ၸႂ်ႈၶႃႈ။ ၶဝ်ပၼ်ႁႅင်းႁႂ်ႈႁွမ်ငိုၼ်းယဝ်ႉ လီလီငၢမ်းငၢမ်းႁေ ပေႃးမီးယဝ်ႉ ၸင်ႇၵွႆႈသိုဝ်ႉၶႃႈ။ သိုဝ်ႉမိူဝ်ႈၽွင်းယၢမ်းဢၼ်ႁဝ်းမီးငိုၼ်းတဵမ်တဵမ်ထူၼ်ႈထူၼ်ႈၼႆႉၶႃႈ။ ဢမ်ႇၸႂ်ႈဝႃႈ ၶႂ်ႈမီးလႄႈသိုဝ်ႉ၊ ပေႃးၶႂ်ႈမီးလႄႈသိုဝ်ႉၼႆ ဢူဝ်ႈ ၵူၼ်းႁဝ်းၶႃႈၼႆႉ လွင်ႈၶႂ်ႈမီးႁဝ်းၶႃႈၵေႃႈ မၼ်းသုတ်းသဵင်ႈၶႃႈၼေႃႈ၊ တေလႆႈသိုဝ်ႉၵၼ် ၼမ်လူင်လၢၵ်ႇလၢႆသေလႄႈ တေၸၢင်ႈပဵၼ်ၼီႈၵႂႃႇ ၶိူဝ်းၶိူဝ်းယႂ်ႇယႂ်ႇ ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉပဵၼ်ဝႃႈလႆႈၶႃႈ။ ပေႃးဝႃႈတေသိုဝ်ႉၶူဝ်းၶွင်သေလွင်ႈလွင်ႈၼႆႉ ႁဝ်းၶႃႈသိုဝ်ႉပိူဝ်ႈတႃႇတေ ႁႂ်ႈတူဝ်ႁဝ်းၼႆႉ တူၺ်းၶႅမ်ႉတူၺ်းလီ တႃႇႁႂ်ႈပိူၼ်ႈယွင်ႈယေႃးႁဝ်းၵူၺ်းၼႆတႄႉ ဢၼ်ၼႆႉတႄႉ မၼ်း ႁဝ်းတေလႆႈတိုၼ်ႇတဵၼ်ႈတူဝ် တိုၼ်ႇတဵၼ်ႈၸႂ် ႁဝ်းတေလႆႈႁႃငိုၼ်းၸွမ်းသၢႆႈၼီႈ ဢမ်ႇယဝ်ႉဢမ်ႇဝၢႆး ၵႂႃႇထႅင်ႈလၢႆပီ ႁဝ်းၶႃႈတေၸၢင်ႈၶွင်ႈၶမ် ၵပ်းၵိၼ်းယူႇၼႂ်းၵွင်ၼီႈၼၼ်ႉၶႃႈၼေႃႈ။ ၸၢတ်ႈပၢၼ်လီလီဢၼ်မႃးၼႆႉ မၼ်းၵေႃႈဢမ်ႇၸႂ်ႈလႄႈဝႃႈ ႁဝ်းလူဝ်ႇလႆႈၸႂ်ႉၶူဝ်းၶွင်ၵႃႈၶၼ်ယႂ်ႇယႂ်ႇပႅင်းပႅင်းၶႃႈ။ မၼ်းတႄႇတီႈ ပေႃးဝႃႈ ၸၢတ်ႈပၢၼ်လီလီဢၼ်ဝႃႈၼႆႉ မၼ်းတႄႇတီႈလွင်ႈဢၼ်ႁဝ်းၵၢင်းလွတ်ႈသေလွင်ႈပဵၼ်ၼီႈ ဢမ်ႇပဵၼ်ၼီႈၼၼ်ႉၶႃႈၼေႃႈ။ ၶႂ်ႈဝႃႈမႃးတႄႉ ႁဝ်းၶႃႈဢမ်ႇလူဝ်ႇလႆႈမီးၵူႈလွင်ႈ ၵူႈၸိူဝ်ႉၵူႈမဵဝ်း ယၢမ်းလဵဝ်ၼႆႉၶႃႈ။ ႁဝ်းၶႃႈလူဝ်ႇမေႃဝူၼ်ႉၵွၼ်ႇ ဢွၼ်တၢင်းႁဝ်းၶႃႈတေၸႂ်ႉၸၢႆႇငိုၼ်းၶႃႈၼေႃႈ။ ဢၼ်ၼႆႉလွင်ႈယႂ်ႇယႂ်ႇသေဝႃႈ သင်သင်ၶႂ်ႈမီးၼႆ မၼ်းတေယၢပ်ႇၽိုတ်ႇၵႂႃႇၶႃႈၼေႃႈ။ ၵူၼ်းလႅတ်းၼႆႉ ၶဝ်ဢမ်ႇၸႂ်ႈဝႃႈ တေၶၢမ်ႇပဵၼ်ၼီႈၶႃႈၼႃႇၼေႃႈ။ ၶဝ်ၵေႃႈပၢႆႈဢဝ်ငိုၼ်းၼၼ်ႉသေလႄႈ ၵႂႃႇသိုဝ်ႉဢဝ်လွင်ႈလွတ်ႈလႅဝ်းသဝ်းၶေႃၶဝ်လူးၵွၼ်ႇၶႃႈ။ ၵူၼ်းငိူဝ်ႈၶဝ်သမ်ႉဢမ်ႇၸႂ်ႈၶႃႈၼႃႇၼေႃႈ။ မီးငိုၼ်းၵေႃႈ ၵႂႃႇသိုဝ်ႉၶွၵ်ႈၶင်တူဝ်ၸဝ်ႈၵဝ်ႇ ၵႂႃႇသိုဝ်ႉႁႂ်ႈပဵၼ်လွင်ႈၶွင်ႈၶမ် ႁႂ်ႈပဵၼ်လွင်ႈမၢၵ်ႈမီးငိုၼ်းၶႃႈၼေႃႈ။ ဢမ်ႇမီးငိုၼ်းၵေႃႈ သမ်ႉပႆၵႂႃႇယိမ်ပိူၼ်ႈမႃးလႄႈ ၵေႃႈပဵၼ်ၼီႈၼၼ်ႉၼေႃႈ။ ၵႂႃႇယိမ်ပိူၼ်ႈမႃး ၶၢမ်ႇၼႃႇ သိုဝ်ႉၶူဝ်းၶွင်မၢၵ်ႇမၢၵ်ႇမိုဝ်းမိုဝ်းသေလႄႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ ၶွင်ႈၶမ်ၵႂႃႇ မိူၼ်ၼင်ႇႁဝ်းဢဝ်ၶွၵ်ႈမႃးၶင်တူဝ်ၸဝ်ႈၵဝ်ႇဝႆႉၶိုၼ်းသေယဝ်ႉၵေႃႈ ပဵၼ်ၶွၵ်ႈဢၼ်တူဝ်ၸဝ်ႈၵဝ်ႇၵေႃႈသၢင်ႈၶိုၼ်ႈမႃးသေယဝ်ႉၵေႃႈ ႁဝ်းၶႃႈၵေႃႈဢမ်ႇၸၢင်ႈဢွၵ်ႇလႆႈ တင်းၸူဝ်ႈတင်းၸၢတ်ႈတင်းပၢၼ် ၸိူင်ႉၼင်ႇၶႃႈၼေႃႈ။ ပီႈၼွင်ႉၸၢဝ်းၶိူဝ်းၶႄႇၶဝ် ပၼ်ၽၢင်ႉၵၼ် ၼႂ်းလုၵ်ႈလၢၼ်ၶဝ်ဝႃႈ မၢႆ 6 ၼႆႉဝႃႈ ယႃႇပေပဵၼ်ၼီႈၵွပ်ႈၶူဝ်းၶွင်မၢၵ်ႇမၢၵ်ႇမိုဝ်းမိုဝ်း ၵွပ်ႈၶႂ်ႈႁႂ်ႈပိူၼ်ႈတူၺ်းႁဝ်းဝႃႈ ဢၢပ်ႈသင်ၶႅမ်ႉ ဢၢပ်ႈသင်လီ ၶႂ်ႈႁႂ်ႈပိူၼ်ႈယွင်ႈယေႃး ၸိူင်ႉၼၼ်ၼႆ ယႃႇပေသဵင်ႈငိုၼ်းသဵင်ႈတွင်းသေၵမ်း။ မိူဝ်ႈလဵဝ်ၼႆႉ မီးၵေႃႈဢမ်ႇပဵၼ်သင် ပေႃးမီးမႃးတႄႉတႄႉၼၼ်ႉ ၸင်ႇပႆသိုဝ်ႉ ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈထူၼ်ႈၼိုင်ႈ ၶဝ်ပၼ်ၽၢင်ႉလွင်ႈၵၢၼ်ပဵၼ်ၼီႈၶႃႈ။ လႄႈ ၶေႃႈထူၼ်ႈ 7 ၶႃႈ။ ၶေႃႈထူၼ်ႈ 7 ၼႆႉ မၼ်းဝႃႈ သၢင်ႈၸိုဝ်ႈသဵင်လီ လိူဝ်သေၸိုဝ်ႈသဵင်ဢၼ်လႅပ်ႈသင်လီ ၼၼ်ႉၶႃႈၼေႃႈ။ ၸိုဝ်ႈသဵင်လႅပ်ႈသင်လီၼႆႉ ၵႂၢမ်းထႆးၶဝ်ဝႃႈ သၢင်ႈၽၢပ်ႈ ၼၼ်ႉၼႃႇၼေႃႈ။ ၵႂၢမ်းႁဝ်းၵေႃႈ မိူၼ်ၼင်ႇဝႃႈ ႁဵတ်းၼင်ႇႁၢင်ႈသင်လီ ၼၼ်ႉၼႃႇၼေႃႈ။ ႁဝ်းၶႃႈႁႃငိုၼ်းလႆႈၼမ်ၵေႃႈယဝ်ႉ မီးငိုၼ်းၼမ်ၵေႃႈယဝ်ႉၶႃႈ ဢမ်ႇၸႂ်ႈဝႃႈတေပဵၼ်ၵူၼ်းမၢၵ်ႈမီးၶႃႈၼေႃႈ။ ဢမ်ႇၸႂ်ႈဝႃႈတေပဵၼ်ၵူၼ်းမၢၵ်ႈမီးတင်းသဵင်ႈၶႃႈ။ ပေႃးဝႃႈႁဝ်းပဵၼ်ၽူႈလီၵူၼ်းမၢၼ်ႇတႄႉတႄႉၼႆၸိုင် ႁဝ်းၶႃႈဢမ်ႇမီးငိုၼ်း ပိူၼ်ႈတိုၼ်းၽွမ်ႉတႃႇတေယူႇပၼ်ၽၢႆႇႁဝ်းလႄႈ ပိူၼ်ႈၽွမ်ႉတႃႇတေလူင်းတိုၼ်းၸွႆႈထႅမ်လႄႈ ပိူၼ်ႈတေယုမ်ႇယမ်ၼိူဝ်ႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈပိူၼ်ႈမီးလွင်ႈယုမ်ႇယမ်ၼိူဝ်ႁဝ်းၼႆ မၼ်းၵျႃႉၶႃႈၼေႃႈ။ လွင်ႈလီဢၼ်ပိူၼ်ႈယုမ်ႇယမ်ႁဝ်းလႆႈၼႆႉ ဢမ်ႇမီးငိုၼ်းၵေႃႈယဝ်ႉၶႃႈ ဢမ်ႇပဵၼ်သင်။ ပေႃးဝႃႈပိူၼ်ႈမီးလွင်ႈယုမ်ႇယမ်တီႈႁဝ်းၼႆ ၵူၼ်းႁိမ်းႁွမ်းႁဝ်းတင်းသဵင်ႈၼႆႉၵေႃႈ ႁူမ်ႈၽွမ်ႉၵၼ်တႃႇတေႁွမ်မိုဝ်းၸွမ်းႁဝ်း ပိူၼ်ႈယုမ်ႇယမ်ၼိူဝ်ႁဝ်းၼေႃႈ ယုမ်ႇယမ်ၼိူဝ်ၼမ်ႉၵတ်ႉတၢင်းၶႅၼ်ႇႁဝ်း ယုမ်ႇယမ်ၼိူဝ်ၵႂၢမ်းလၢတ်ႈတၢင်းၸႃႁဝ်း ယုမ်ႇယမ်ၼိူဝ်လွင်ႈမီးပၵ်းတူဝိၼႄးႁဝ်းသေ ယဝ်ႉၵေႃႈ ပိူၼ်ႈယုမ်ႇယမ်တမ်းၸႂ်ႁဝ်းဝႃႈ ပေႃးဝႃႈႁဵတ်းၵၢၼ်ၸွမ်းႁဝ်းၼႆ တီႈတႅမ်ႇသုတ်းမၼ်းၼႆႉ ပိူၼ်ႈၵေႃႈတေၺႃးပႅတ်ႉလႅၼ်ၼၼ်ႉၶႃႈၼႃႇၼေႃႈ။ ၵွပ်ႈၼႆလႄႈ ပေႃးဝႃႈႁဝ်းၶႃႈသမ်ႉ ႁဵတ်းၼင်ႇႁၢင်ႈသင်ဝႃႈ ႁဝ်းပဵၼ်ၵူၼ်းလီဝႆႉ တႄႉတႄႉမႃး ႁဝ်းၶႃႈဢမ်ႇလႆႈပဵၼ်ၵူၼ်းၵေႃႉဢၼ်မီးၸိုဝ်ႈသဵင်လီ မီးၶရေႇတိတ်ႉဢၼ်လီတႄႉတႄႉၼၼ်ႉ ပေႃးဝႃႈၸိူင်ႉၼႆၸိုင် မၼ်းၵေႃႈ ၵူၼ်းႁိမ်းႁွမ်းႁဝ်းၵေႃႈ ဢမ်ႇႁတ်းႁူမ်ႈမိုဝ်းၸွမ်းႁဝ်းၶႃႈၼေႃႈ။ ႁဝ်းၶႃႈၵေႃႈ တေဢွင်ႇမၢၼ်ယၢပ်ႇၶႃႈၼေႃႈ။ ပႅၵ်ႉသမ်ႉဝႃႈ ႁဝ်းၶႃႈၵတ်ႉၶႅၼ်ႇၵႃႈၵေႃႈယဝ်ႉၶႃႈ ပေႃးဝႃႈဢမ်ႇမီးၽႂ်ယုမ်ႇယမ်ႁဝ်း ဢမ်ႇမီးၽႂ်ႁူမ်ႈမိုဝ်းၸွမ်းႁဝ်းယဝ်ႉ ဢမ်ႇမီးၽႂ်ယုမ်ႇယမ်ၵႂၢမ်းလၢတ်ႈႁဝ်းယဝ်ႉၼႆၸိုင် ၵူၼ်းႁိမ်းႁွမ်းတူဝ်ႁဝ်းၼၼ်ႉၵေႃႈ ဢမ်ႇဝႆႉၸႂ်ႁဝ်းယဝ်ႉၼၼ်ႉၼႆၸိုင် ႁဝ်းၶႃႈၵေႃႈ ဢမ်ႇၸၢင်ႈဢွင်ႇမၢၼ်လႆႈၼၼ်ႉၶႃႈၼေႃႈ။ ၸၢဝ်းၶိူဝ်းၶႄႇၶဝ်ၼႆႉ ၶဝ်ဢမ်ႇသွၼ်ပၼ်လုၵ်ႈလၢင်းၶဝ်ဝႃႈ ႁႂ်ႈမေႃလၢတ်ႈၵတ်ႉၶႅၼ်ႇၶႃႈ။ ၵူၺ်းၵႃႈ ၶဝ်သွၼ်ပၼ်ဝႃႈ လၢတ်ႈယဝ်ႉၼႆၵေႃႈ ႁႂ်ႈႁဵတ်းလႆႈၸွမ်းၼင်ႇၵႂၢမ်းတူဝ်ၸဝ်ႈၵဝ်ႇၶႃႈ။ လၢတ်ႈဢၼ်ႁဵတ်းလႆႈၼၼ်ႉၵူၺ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶဝ်ဢမ်ႇၸႂ်ႈဝႃႈသွၼ်ပၼ် လုၵ်ႈလၢင်းလၢၼ်ၶဝ် ႁႂ်ႈမေႃပၼ်ၶေႃႈမၼ်ႈၵႅၼ်ႇပိူၼ်ႈၸိူင်ႉၼၼ်ၶႃႈ။ ၵူၺ်းၵႃႈ ၶဝ်သွၼ်ပၼ်ဝႃႈ ႁႂ်ႈမေႃႁပ်ႉၶၢမ်ႇဢဝ်ၵႂၢမ်းလၢတ်ႈတူဝ်ၸဝ်ႈၵဝ်ႇၶႃႈ။ ပေႃးၸိူင်ႉၼႆ ပေႃးဝႃႈႁဝ်းမီးၶရေႇတိတ်ႉလီ ၸိုဝ်ႈသဵင်လီၼႆၼႆႉ မၼ်းၶႅၼ်း မၼ်းမီးတီႈသုတ်းတီႈသဵင်ႈလႄႈ မၼ်းၵႂႃႇတေႃႇယွတ်ႈ မၼ်းၵႂႃႇသိုပ်ႇႁဵတ်းတၢင်ႇလွင်ႈတၢင်ႇမဵဝ်းလႆႈ မၼ်းသုတ်းသဵင်ႈလႆႈၼႆၶႃႈၼေႃႈ။ လွင်ႈဢၼ်ယုမ်ႇယမ် လွင်ႈဢၼ်ပိူၼ်ႈယုမ်ႇယမ်ၼႂ်းၸိုဝ်ႈသဵင်လီႁဝ်းၶႃႈၼၼ်ႉၼႆႉ မၼ်းၶႅမ်ႉတွၼ်းလိူဝ်သေ ငိုၼ်းတွင်းထႅင်ႈလူးၵွၼ်ႇၼႆၶႃႈ ဢၼ်ၼၼ်ႉၼႃႇ။ ပေႃးၸိူင်ႉၼႆ လွင်ႈဢၼ်ႁဝ်းသိုဝ်ႈသႂ် ၸိုဝ်ႈၸႂ်ႈမၢၼ်ႇမႅၼ်ႈ လွင်ႈဢၼ်ႁဝ်းမီးပၵ်းပိူင်ဝိၼႄး တႄႇၵႂႃႇၸိူဝ်းၼႆႉၼႆၸိုင် ႁဝ်းပဵၼ်ၵူၼ်းမၢၼ်ႇမႅၼ်ႈ ၽူႈလီၵူၼ်းမၢၼ်ႇၼၼ်ႉၼႆၸိုင် ႁဝ်းဢမ်ႇလူဝ်ႇႁွင်ႉပိူၼ်ႈမႃးလူင်းတိုၼ်းႁဝ်းၵေႃႈ ႁဝ်းဢမ်ႇလူဝ်ႇတဵၵ်းၸႂ်ႉႁႂ်ႈၽႂ်မႃးယုမ်ႇယမ်ႁဝ်းၼႆၵေႃႈ ပိူၼ်ႈတိုၼ်းတေယုမ်ႇယမ်ႁဝ်းၶႃႈ။ တီႈတႅမ်ႇသုတ်းမၼ်းၵေႃႈ ပေႃးပိူၼ်ႈမႃးႁူမ်ႈမိုဝ်းႁဵတ်းၵၢၼ်ၸွမ်းႁဝ်းၼၼ်ႉၵေႃႈ ပိူၼ်ႈတေဢမ်ႇၺႃးလွၵ်ႇလႅၼ်ၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၽူႈလီၵူၼ်းမၢၼ်ႇၼၼ်ႉၶႃႈၼေႃႈ။ လွင်ႈတႃႇတေပဵၼ်ၽူႈလီၵူၼ်းမၢၼ်ႇၼႆႉ တေမီးၸိုဝ်ႈသဵင်လီၼၼ်ႉၼႆႉ ႁဝ်းၶႃႈသၢင်ႈလူၺ်ႈတၢင်းလၢတ်ႈလၢႆလၢႆ ဢမ်ႇလႆႈၶႃႈၼေႃႈ။ မၼ်းၵိူတ်ႇမႃးတီႈလႂ် ၵိူတ်ႇမႃးတီႈလွင်ႈလဵၵ်ႉလဵၵ်ႉၼွႆႉၼွႆႉ တၢင်းယၢမ်ႈ တၢင်းႁဵတ်းတၢင်းသၢင်ႈ ဢၼ်ႁဝ်းၽိုၵ်းႁဵတ်းၵူႈဝၼ်းၼႆႉၶႃႈၼေႃႈ။ ႁဝ်းၸွင်ႇသိုဝ်ႈသႂ်တေႃႇၶၢဝ်းယၢမ်းႁဝ်းယူႇႁႃႉ၊ ယဝ်ႉၵေႃႈ ႁဝ်းၸွင်ႇႁၵ်ႉသႃၵႂၢမ်းလၢတ်ႈႁဝ်းယူႇႁႃႉ၊ ဢမ်ႇၼၼ်ၵေႃႈ ႁဝ်းၸွင်ႇမီးၶေႃႈမၼ်ႈၵႅၼ်ႇ တေႃႇတူဝ်ႁဝ်းတူဝ်ပိူၼ်ႈယူႇႁႃႉ၊ ယဝ်ႉၵေႃႈ ႁဝ်းၸွင်ႇမေႃပႅတ်ႉလႅၼ်ပိူၼ်ႈ လဵၵ်ႉလဵၵ်ႉၼွႆႉၼွႆႉယူႇႁႃႉ ၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်း လွင်ႈၵူႈမိုဝ်ႉၵူႈဝၼ်းၼႆႉ လွင်ႈလဵၵ်ႉလဵၵ်ႉၼွႆႉၼွႆႉၸိူင်ႉၼႆ ႁဝ်းယင်းပဵၼ်ၵူၼ်းၵေႃႉဢၼ်ႁဵတ်းၵႂႃႇလႆႈမၢၼ်ႇမၢၼ်ႇ ၽဵၼ်ႈၽဵၼ်ႈ လီလီငၢမ်းငၢမ်းယူႇၼႆၸိုင် ဢၼ်ၼႆႉမၼ်းလၢတ်ႈၼႄၵမ်ႇၽႃႇလူင်ၼႆႉဝႃႈ ႁဝ်းပဵၼ်ၵူၼ်းၸိူင်ႉႁိုဝ်ၼေႃႈ။ ၽူႈလီၵူၼ်းမၢၼ်ႇၼၼ်ႉ ပဵၼ်ၽူႈလီၵူၼ်းမၢၼ်ႇၶႃႈ။ ယႃႇပေၵုမ်ႇၶတ်းၸႂ် ႁဵတ်းၼင်ႇႁပ်ႉသင်ႇၶႅမ်ႉဝႆႉၼႆႉ ၶႂ်ႈဝႃႈမႃးၵေႃႈ ယႃႇပေသၢင်ႈၽၢပ်ႈဝႃႈ ယႃႇပေသၢင်ႈႁၢင်ႈတူဝ်ၸဝ်ႈၵဝ်ႇဝႃႈ မၼ်းၸိုဝ်ႈၸႂ်ႈမၼ်းလီၵူၺ်းၼႆႉ။ ႁဝ်းၶႃႈလူဝ်ႇလႆႈၶတ်းၸႂ် ႁႂ်ႈမီးၸိုဝ်ႈသဵင်လီတႄႉတႄႉၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၵုမ်ႇမႃးသၢင်ႈၽၢပ်ႈ မိူၼ်ၼင်ႇဝႃႈ မႃးလႆႈငိုၼ်းမႃးႁဵတ်းၵႅင်ႈၼင်ႇဝႃႈ ၶႅမ်ႉလႅပ်ႈၸိုဝ်ႈၸႂ်ႈၼႆႉ လႅပ်ႈသင်မီးၸိုဝ်ႈသဵင်ၸိုဝ်ႈၸႂ်ႈၼႆၸိုင် ဢၼ်ၼႆႉ မၼ်းတေၸၢင်ႈၵိုတ်းထင်ဝႆႉၼႂ်းတႃပိူၼ်ႈ ၸူဝ်ႈၵမ်းၸူဝ်ႈၵျၢပ်ႈၵူၺ်းၶႃႈ။ ပေႃးဝႃႈႁဝ်းၶႃႈပဵၼ်ၽူႈလီၵူၼ်းမၢၼ်ႇတႄႉတႄႉၼႆၸိုင် ႁဝ်းၶႃႈပဵၼ်ၵူၼ်းၵေႃႉဢၼ်ႁဵတ်းလႆႈၽဵၼ်ႈၽဵၼ်ႈတႄႉတႄႉၼၼ်ႉၼႆၸိုင် မၼ်းတေၵိုတ်းၶၢင်ႉဝႆႉၼႂ်းၸႂ်ၵူၼ်းၵူႈၵေႃႉ ဢၼ်တွၼ်ႈယၢမ်ႈႁူမ်ႈၵၢၼ်ႁူမ်ႈမိုဝ်းသေလႄႈ ႁဵတ်းသၢင်ႈၼႃႈၵၢၼ်ၸွမ်းႁဝ်းမႃးၼၼ်ႉၶႃႈၼေႃႈ။ မၼ်းတေၵိုတ်းဝႆႉၶႃႈ။ ယၢမ်းလဵဝ်ၼႆႉ ႁဝ်းၶႃႈဢမ်ႇပႆႇမီးငိုၼ်းၵေႃႈယဝ်ႉ ဢမ်ႇပႆႇမီးၸိုဝ်ႈသဵင်လီၵေႃႈယဝ်ႉ ဢမ်ႇပႆႇမီးၶူဝ်းၶွင်သင်ၵေႃႈယဝ်ႉၼေႃႈ ႁဝ်းၶႃႈသၢင်ႈလႆႈၶႃႈ။ လွင်ႈယုမ်ႇယမ်ၸိူဝ်းၼၼ်ႉၼေႃႈ ႁဝ်းၶႃႈတေသၢင်ႈတီႈလႂ်ၼႆ သၢင်ႈတီႈၵႂၢမ်းလၢတ်ႈႁဝ်းၶႃႈ။ ႁဝ်းလူဝ်ႇမေႃႁပ်ႉၶၢမ်ႇဢဝ်ၵႂၢမ်းလၢတ်ႈႁဝ်းၶႃႈ။ ႁဝ်းလူဝ်ႇႁဵတ်းၸွမ်းၽဵၼ်ႈၽဵၼ်ႈမၢၼ်ႇမၢၼ်ႇ မီးပၵ်းပိူင်ဝိၼႄး ယဝ်ႉၵေႃႈ ႁဝ်းၶႃႈဢမ်ႇႁၵ်းလင်ၽႂ် ဢမ်ႇႁဵတ်းၽိတ်းတေႃႇတူဝ်ပိူၼ်ႈ ဢမ်ႇႁဵတ်းၽိတ်းတေႃႇတူဝ်ၸဝ်ႈၵဝ်ႇၼေႃႈ။ ပေႃးဝႃႈႁဝ်းၶႃႈမီးၸိုဝ်ႈသဵင်လီၼႆၼႆႉ မၼ်းလီလိူဝ်သေဢၼ်ႁဝ်းမီးငိုၼ်းမီးတွင်းလူးၵွၼ်ႇၶႃႈၼႃႇၼေႃႈ။ လွင်ႈဢၼ်ႁဝ်းၶႃႈမီးၸိုဝ်ႈသဵင်လီၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼႆႉ မၼ်းမိူၼ်ၼင်ႇဝႃႈ ပေႃးဝႃႈႁဝ်းဢုပ်ႇၵုမ်ပိူၼ်ႈဝႆႉၼႂ်းၶွင်ႉတီႈၼႆႈၼႆ ပေႃးဝႃႈႁဝ်းဢွၵ်ႇၶွင်ႉၼႆႉၵႂႃႇၼႆၼၼ်ႉ ပိူၼ်ႈတေလၢတ်ႈထိုင်ႁဝ်းၸိူင်ႉႁိုဝ်ၼႆၼၼ်ႉၶႃႈ။ ပိူၼ်ႈတေလၢတ်ႈလွင်ႈႁဝ်းဝၢႆးလင်ၼၼ်ႉ ပိူၼ်ႈလၢတ်ႈႁဝ်းလီဢမ်ႇလီ ဢၼ်ၼၼ်ႉပဵၼ်ဢၼ်တႄႉမၼ်းၶႃႈၼႃႇၼေႃႈ။ ၸိူင်ႉၼၼ်ၶႃႈၼေႃႈ။ ပေႃးဝၼ်းၼိုင်ႈမႃး လူၵ်ႈၵမ်ႇၽႃႇလူင်ၼႆႉ မၼ်းတေတွင်းႁဝ်းဝႆႉၶႃႈ ဝႃႈႁဝ်းပဵၼ်ၵူၼ်းၵေႃႉဢၼ်ပဵၼ်ၽူႈလီၵူၼ်းမၢၼ်ႇႁႃႉ၊ ပဵၼ်ၵူၼ်းၵေႃႉဢၼ်မီးၶရေႇတိတ်ႉတႄႉတႄႉႁႃႉ၊ ဢမ်ႇၼၼ်ၵေႃႈ ပဵၼ်ၵူၼ်းၵေႃႉဢၼ်ႁဵတ်းၵႅင်ႈဢဝ်ဝႆႉႁႃႉ ၼႆၼၼ်ႉၶႃႈၼေႃႈ။ ပေႃးဝႃႈလူၵ်ႈၵမ်ႇၽႃႇလူင်ၼႆႉ မၼ်းတွင်းႁဝ်းယဝ်ႉ ဝႃႈႁဝ်းပဵၼ်ၵူၼ်းၵေႃႉဢၼ်ၽူႈလီၵူၼ်းမၢၼ်ႇၼႆႉ မၼ်းၵေႃႈတေလီၶိုၼ်ႈၵႂႃႇ မၼ်းတေသုမ်းသဵင်ႈၶႃႈၼေႃႈ။ ဢၼ်လႂ်ၵေႃႈ ပိူၼ်ႈယုမ်ႇယမ်တမ်းၸႂ်ၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇၸႂ်ႈၽူႈလီၵူၼ်းမၢၼ်ႇ ႁဝ်းၶႃႈပဵၼ်ၵူၼ်းၵေႃႉဢၼ်သၢင်ႈၽၢပ်ႈႁဵတ်းႁၢင်ႈသင်ႇလီၵူၺ်းၼၼ်ႉၵူၺ်းၼႆ ႁဝ်းၶႃႈဢမ်ႇလႆႈပဵၼ်ဢၼ်တႄႉမၼ်း။ ပေႃးဝႃႈၸိူင်ႉၼႆၸိုင် ၵမ်ႇၽႃႇလူင်ၼႆႉ မၼ်းၵေႃႈတေတွင်းႁဝ်းဝႆႉသေလႄႈ ဢမ်ႇမီးၽႂ်ဝႆႉၸႂ်ႁဝ်းယဝ်ႉဝႃႈ ပႅၵ်ႉသမ်ႉဝႃႈႁဝ်းမီးငိုၼ်းၼမ်တၢၼ်ႇလႂ်ၵေႃႈ မၼ်းၸွႆႈသင်ႁဝ်းလႆႈၵႂႃႇၶႃႈၼႃႇၼေႃႈ ဝၼ်းၼၼ်ႉၶႃႈ။ ပေႃးၼႆ ၶေႃႈထူၼ်ႈၸဵတ်း မၼ်းယၢဝ်းၵႂႃႇၶႃႈ။ ႁဝ်းၶႃႈဢဝ်တူၺ်းၶေႃႈထူၼ်ႈပႅတ်ႇထႅင်ႈၵမ်းၶႃႈ။ မၼ်းယၢဝ်းၵႂႃႇ မီး 10 မိၼိတ်ႉပၢႆဝႃႈၼႆ ပွၵ်ႈၼႆႉၵေႃႈ သွင်ၶေႃႈၶႃႈၼေႃႈ။ ယႃႇပေလိုမ်း တဵၵ်းလၢႆႉ တဵၵ်းသပ်ႉသၶရၢႆႉပၼ် မုင်ႈၼႃႈသူႇ 2000 သပ်ႉသၶရၢႆႉ ၼႂ်းယူႇထုပ်ႉၶႃႈ ၸွမ်းၵၼ်ၶႃႈၼေႃႈ။ ၵမ်းၼႆႉလႄႈ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၼမ်ႉတွၼ်းၽွၼ်းလီလႄႈ ပၼ်ပိုၼ်ႉႁူႉပၢႆးႁၼ် ၼႂ်းလွင်ႈၵၢၼ်ၶုတ်းၶူၼ်ႉဝူၼ်ႉ ၸွမ်းၼႂ်းၶေႃႈၶိုတ်းတၼ်း မၢၵ်ႈမီးၶိုၼ်ႈယႂ်ႇ ဢၼ်ၶႃႈသိုပ်ႇတၢင်ႇႁဵၼ်းႁူႉသေလႄႈ ၸႅၵ်ႇၽႄပၼ်ပီႈၼွင်ႉႁဝ်းၶဝ်တင်းသဵင်ႈ။ ယႃႇပေလိုမ်းၸႅၵ်ႇၽႄပၼ်ၵေႃႉဢၼ်သူၸဝ်ႈၶႂ်ႈၶဝ်ႈလဵပ်ႈႁဵၼ်းလႄႈ ထွမ်ႇငိၼ်းၸိူင်ႉၼႆ သူၸဝ်ႈၼၼ်ႉသေ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေၵမ်ႉထႅမ်ပၼ်ပီႈၼွင်ႉႁဝ်းၶဝ် ပေႃးတွၼ်ႈတွၼ်ႈၼိုင်ႈ တႃႇတေယၢင်ႈၸူးယိူင်းမၢႆသူၸဝ်ႈယူႇၼႆသေ ၶႃႈ သႅၼ်းသူၸၢႆးၸၢႆးၶႃႈ မႂ်ႇသုင်တင်းသဵင်ႈၶႃႈ။